ႁိမ်ၵၼ်၊ ၵမ်းၼႆႉ တင်းဝႅတ်ႉၼၢမ်းလႄႈ ၶႄႇၵေႃႈႁိမ်ၵၼ်၊ ၵမ်းၼႆႉ ဢိၼ်ႇတိယလႄႈ ၶႄႇ ဢမ်ႇႁိမ်ၽႅၼ်ႇလိၼ်ၵၼ်၊ ၵမ်းၼႆႉထႅင်ႈ ၽိလိပ်ႉပိၼ်းလႄႈ ၶႄႇၵေႃႈႁိမ်ၵၼ် ၼေႃႈ။ တႄႇဝႃႈ ဢၼ်လႂ်တီႈမၼ်းႁိမ်ၵၼ်တင်းၶႄႇၼၼ်ႉ မၼ်းၵေႃႈတေၵႂႃႇပိုင်ႈဢိင်တင်း ဢမေႇရိၵၢၼ်ႇၶဝ် ရတ်ႉသျႃးၶဝ်။ မိူၼ်ၸိူင်ႉမိူဝ်ႈၼႂ်းၵမ်ႇၽႃႇၼႆႉ မၼ်းမီးမႁႃႇဢမ်းၼၢတ်ႈၼႆႉ သၢမ်မိူင်းၶႃႈၼႃႇ။ ၼႂ်းမႁႃႇဢမ်းၼၢတ်ႈၼႆႉ မီးသၢမ်မိူင်း။ မၢင်ပွၵ်ႈမႃး မိူၼ်ၸိူင်ႉၼင်ႇ ၶႄႇၼႆႉ မၼ်းႁႅင်းယႂ်ႇၼႃႇလႃႈၼႆႉ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ် ၵဝ်းလီတႂ်ႈၶဝ်ၼႆႉ တႃႇတေတေႃႇၵွၼ်းတေႃႇၶႄႇၼႆႉ မၼ်းပဵၼ်လႆႈၼႃႇ။ ပေႃးဝႃႈ မိူင်းတေႃႇမိူင်းၼႆႉ မၼ်းပဵၼ်လႆႈ။ ၸွင်ႇဝႃႈ ၵျႃႇပၢၼ်ႇၶဝ်ၵေႃႈ လႆႈၸၼ်ဢမေႇရိၵၢၼ်ႇၶဝ်ႈမႃး၊ ၵဝ်းလီတႂ်ႈ ၸၼ်ဢမေႇရိၵၢၼ်ႇၶဝ်ႈမႃးၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵဝ်းလီၼိူဝ်လူးၼႆႉ ၵဝ်းလီၼိူဝ်ၼႆႉ မၼ်းႁဵတ်းၵေႃႈ ၶႄႇလႆႈၸႂ်ယူႇၼႃႇ။ ၵူၺ်းၵႃႈ မၼ်းၸမ်ၸႂ်တီႈသုတ်းၼႆႉ ပဵၼ်ရတ်ႉသျႃးႁႂ်ႈၼႆၶႃႈၼႃႇ။ ႁဵတ်းသင်လႃႇၼႆ ပေႃးတေႁဵတ်းၵေႃႉၽၢႆႇၶႄႇၵေႃႈ ဢမ်ႇမီးဢၼ်ယၢၼ်တေႃႇၶႄႇၵေႃႈ မၼ်းတေသုမ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မၢၼ်ႈႁဝ်းယူႇၵူႈတႅၼ်း မၢၼ်ႈၼႆႉ ႁဵတ်းၵေႃႉၶႄႇ ၵူၺ်းၵႃႈ တႃႇမၼ်းတေယၢၼ်တေႃႇၶႄႇလႆႈၼၼ်ႉ မၼ်းၵေႃႈႁဵတ်းၵေႃႉၽၢႆႇထႅင်ႈၼႆ ႁဵတ်းၵေႃႉရတ်ႉသျႃးၶႃႈၼႃႇ။ မၢၼ်ႈၼႆႉ ဢၼ်ၸမ်ၸႂ်တီႈသုတ်းမၼ်းၼႆႉ မီးပဵၼ်ရတ်ႉသျႃးၼႃႇ။ ဢၼ်မၼ်း ဢၼ်တီႈတႃႇတေတေႃႇၵွၼ်းတေႃႇၶႄႇ တႄႉတႄႉၼႆႉ ၶႄႇ ရတ်ႉသျႃးၼႆႉ ၶႃပဵၼ်ဢူၺ်းလီၵၼ်ၼႃႇ ပဵၼ်ဢူၺ်းလီၵၼ်။ ၵူၺ်း ဢူၺ်းလီၼႃႇ ယွၼ်ႉပိူဝ်ႈသင်လႄႈ ၶႃမႃးပဵၼ်ဢူၺ်းလီၵၼ်လႃႇၼႆ ယွၼ်ႉပိူဝ်ႈ ရတ်ႉသျႃး သမ်ႉမီးၽူႈၶဵၼ် မိူၼ်ၸိူင်ႉၼင်ႇ ၼႃႇတူဝ်ႇၶႃႈၼႃႇ။ ၵမ်းၼႆႉ ၶႄႇၵေႃႈမီးၽူႈၶဵၼ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တင်းသွင်ၵေႃႉၼႆႉ ၶဵၼ်ၶဝ်ပဵၼ်ၵေႃႉလဵဝ်ၵၼ်ၼႃႇ။ ၶႃတွင်းၵၼ်မႃးႁဵတ်းၵေႃႉၵၼ်ၵူၺ်း။ တႄႉတႄႉၼႆႉ သင်ၸိူဝ်ႉဝႃႈ ဢမ်ႇမီးဢမေႇရိၵၢၼ်ႇၼႆ ရတ်ႉသျႃးလႄႈ ၶႄႇၼႆႉ ၶဝ်ပဵၼ်ၽူႈၶဵၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ မၼ်းၵႅၼ်ႇၶႅင်ႁႂ်ႈပဵၼ်ထီႉၼိုင်ႈပႅတ်ႈယဝ်ႉၶႃႈၼႃႇ ပဵၼ်ထီႉၼိုင်ႈ။ ၵမ်းၼႆႉ ၶႄႇၼႆႉ မၼ်းၶႂ်ႈမႃးပဵၼ်ထီႉၼိုင်ႈၼႆ တေလႆႈႁိုဝ်ၼႆ ၶႄႇၼႆႉၵေႃႈ မၼ်းၶႂ်ႈၵျွၵ်ႉၶိုၼ်ႈမႃးၼႆ မၼ်းၶႂ်ႈမႃးပဵၼ်မႁႃႇဢမ်းၼၢတ်ႈမၢႆၼိုင်ႈၶွင်ၵမ်ႇၽႃႇ ၸိူင်ႉႁိုဝ်လႃႇၼႆ မၼ်းၶႂ်ႈႁႂ်ႈပၢင်တိုၵ်းၼႂ်းမိူင်းလႂ်ၵေႃႈယဝ်ႉ ႁႂ်ႈမၼ်းပဵၼ်ပၢင်တိုၵ်းၵႂႃႇတိၵ်းတိၵ်း ႁႂ်ႈၶႄႇၼႆႉၸၢင်ႈႁွမ်ႁႅင်းၼႃႇ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ပေႃးဝႃႈ ယူႇၶရဵၼ်းလႄႈ ရတ်ႉသျႃး တိုၵ်းၵၼ်ၼႆႉၼႆ ဢၼ်ဢူၼ်ႈဢွၼ်ႇၼႆႉ မၼ်းတေပဵၼ်ယူးရူပ်ႉ လႄႈ ရတ်ႉသျႃးၼႃႇ။ ဢမေႇရိၵၢၼ်ႇၼႆႉ မၼ်းဢူၼ်ႈဢွၼ်ႇၶဝ်လူး ၶွင်မၼ်းလႆႈၶၢႆၶဝ်လူး။ မိူၼ်ၸိူင်ႉ ယူးရူပ်ႉၼႆႉ လူဝ်ႇလႆႈၸွႆႈပၼ် ယူႇၶရဵၼ်းၼႆႉ လူဝ်ႇလႆႈၸွႆႈ ဢမေႇရိၵၢၼ်ႇၼႆႉ မၼ်းၸွႆႈ ၵေႃႈ သုၼ်ႇယႂ်ႇၼႆႉ ဢမေႇရိၵၢၼ်ႇၼႆႉ မၼ်းၶၢႆၼေႃႈ ၶၢႆပၼ်ယူးရူပ်ႉ။ ယူးရူပ်ႉ မၼ်းဢဝ်ငိုၼ်းၼႆႉ သိုဝ်ႉမႃးၸွႆႈယူႇၶရဵၼ်း ႁႅင်းလႄႈ ယူးရူပ်ႉ ၶဝ်ၸွႆႈယူႇၶရဵၼ်းၼႃႇ။ ယွၼ်ႉပိူဝ်ႈ ယူႇၶရဵၼ်းၼႆႉ မၼ်းယူႇၼႂ်းယူးရူပ်ႉၶႃႈၼႃႇ။ မၼ်းယူႇတၢင်းယူးရူပ်ႉ တႃဝၼ်းတူၵ်းၶႃႈၼေႃႈ။ မၼ်းပဵၼ် ယူႇၶရဵၼ်းၼႆႉ မၼ်းယူႇၼႂ်းယူးရူပ်ႉ။ ၵမ်းၼႆႉ ပေႃးဝႃႈ ယူႇၶရဵၼ်းလႅဝ်ၼႆ မိူၼ်ၸိူင်ႉၼင်ႇ မိူင်းဢွၼ်ႇမိူင်းဢိတ်းၸိူဝ်းၼၼ်ႉၼႃႇ ရတ်ႉသျႃးၵေႃႈ တေလုၵ်ႉလၢမ်းၵႂႃႇဢဝ်ၶဝ်ထႅင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၶဝ်ယူႇၶရဵၼ်းၼႆႉ ႁဵတ်းႁူဝ်ႉၶဝ်ဝႆႉၼႃႇ ၶဝ်ၵေႃႈဢမ်ႇယွမ်းပၼ်ယူႇၶရဵၼ်းၼႆႉၵွႆၼႃႇ။ တွင်းဝႃႈ ယူးရူပ်ႉၼႆႉ ပိုင်ႈဢိင်ဢမေႇရိၵၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင် လၢႆလၢႆမိူင်းၵေႃႈ ပိုင်ႈဢိင်ဢမေႇရိၵၢၼ်ႇၼႃႇ၊ လၢႆလၢႆမိူင်းၵေႃႈ ပိုင်ႈဢိင်ရတ်ႉသျႃး၊ လၢႆလၢႆမိူင်းၵေႃႈ ပိုင်ႈဢိင်ၶႄႇၼႆႉ။ ၼႂ်းၵမ်ႇၽႃႇၶဝ်ၼႆႉ မၼ်းမီးသၢမ်မိူင်းၵၼ် ပဵၼ်မႁႃႇဢမ်းၼၢတ်ႈၼေႃႈ။ မိူၼ်ၸိူင်ႉၼင်ႇ ဢိၼ်ႇတိယၼႆႉ ဢိၼ်ႇတိယၼႆႉ မၼ်းတႄႉ မိူင်းမၼ်းတႄႉယႂ်ႇ ၵူၼ်းမၼ်းၵေႃႈၼမ်ဢႃႈ။ ၵူၺ်းၵႃႈ ပေႃးဝႃႈတၢင်းၵၢၼ်သိုၵ်းဝႃႈၼႆ မၼ်းတွၼ်ႈၵႂႃႇတိုၵ်းပေႉၽႂ်ၼႃႇ တွၼ်ႈတႃႇဢိၼ်ႇတိယၼၼ်ႉၼႃႇ။ မၼ်းလႆႈဝႃႈ မၼ်းၵေႃႈပဵၼ်မၢႆသီႇၼၼ်ႉၶႃႈၼေႃႈ၊ ၼႂ်းလုမ်ႈၾႃႉၼႆႉၶႃႈၼႃႇ ဢိၼ်ႇတိယၼၼ်ႉ မၼ်းၵေႃႈလႆႈဝႃႈပဵၼ်မၢႆသီႇ။ ၵေႃႈၼႆ ပေႃးႁဵတ်းၼႆၼႆ ဢၼ်ပဵၼ်ၶႄႇၼႆႉတႄႉ မၼ်းၶႂ်ႈႁႂ်ႈ မိူၼ်ၸိူင်ႉပႃႇၵိတ်ႉသတၢၼ်ႇ တင်းဢိၼ်ႇတိယ ၶႃမၢင်ၵၼ် ၶႄႇၵေႃႈတိုၼ်းတေၸွႆႈပႃႇၵိတ်ႉသတၢၼ်ႇၼႃႇ။ ယွၼ်ႉပိူဝ်ႈႁၢင်ႈၼႆ ယွၼ်ႉပိူဝ်ႈဝႃႈ ဢိၼ်ႇတိယလႄႈၶႄႇၼၼ်ႉ ပဵၼ်ၽူႈၶဵၼ်ၼၼ်ႉၶႃႈၼေႃႈ ၼႃႇ။ ဢိၼ်ႇတိယလႄႈၶႄႇၼႆႉ ၶဝ်ပဵၼ်ၽူႈၶဵၼ်ၵၼ် ယွၼ်ႉပိူဝ်ႈဝႃႈ ၶႃႁိမ်ၽႅၼ်ႇလိၼ်ၵၼ် လႅၼ်လိၼ်ၶဝ်တိတ်းၵၼ်။ ၵမ်းၼႆႉ ဢိၼ်ႇတိယလႄႈရတ်ႉသျႃးၼႆႉ သမ်ႉမႃးပဵၼ်ဢူၺ်းလီၵၼ်ႁႂ်ႈၼႆၶႃႈၼႃႇ။ ဢိၼ်ႇတိယလႄႈရတ်ႉသျႃးၼႆႉ ၶဝ်သမ်ႉမႃးပဵၼ်ဢူၺ်းလီၵၼ်။ ၵမ်းၼႆႉ ပေႃးလူဝ်ႇၶၢၼ်းဢမ်းၼၢတ်ႈတေႃႇၶႄႇ ပေႃးတေၵႂႃႇဢဝ်ရတ်ႉသျႃးမႃးၶၢၼ်းတေႃႇၶႄႇ မၼ်းလႆႈ ယွၼ်ႉဝႃႈ ၶႄႇလႄႈရတ်ႉသျႃးၼၼ်ႉ ပဵၼ်ဢူၺ်းလီၵၼ်ထႅင်ႈ။ မၼ်းၵေႃႈလႆႈၵႂႃႇဢဝ်ဢမေႇရိၵၢၼ်ႇၼၼ်ႉ မႃးၶၢၼ်းဢမ်းၼၢတ်ႈတေႃႇၶႄႇၼႆ။ ၸင်ႇဝႃႈ ၼႂ်းသၢမ်ၶူဝ်းဢမ်းၼၢတ်ႈၼႆႉ မၼ်းတေပိုင်ႈဢိင်ၵၼ်ၵႂႃႇ ပၼ်ၵႂႃႇပၼ်မႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ဝႅတ်ႉၼၢမ်း ဝႅတ်ႉၼၢမ်း မိူဝ်ႈပၢၼ်ဢမေႇရိၵၢၼ်ႇမႃးမၢင်ႇမၼ်း မိူဝ်ႈၼၼ်ႉ မၼ်းၸင်ႇၵႂႃႇပိုင်ႈဢိင်ၽႂ်ၵေႃႈ မၼ်းပိုင်ႈဢိင်သႁၽၢပ်ႈသူဝ်ႇဝဵတ်ႉၼေႃႈ။ မိူၼ်ၸိူင်ႉၼင်ႇ ရတ်ႉသျႃးၶဝ်ၼၼ်ႉၶႃႈၼေႃႈ။ မိူဝ်ႈၼၼ်ႉ ရတ်ႉသျႃးမၼ်း မၼ်းပဵၼ်သႁၽၢပ်ႈ ယူႇဝႆႉၼႂ်းသႁၽၢပ်ႈသူဝ်ႇဝဵတ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇ ၵေႃႈဢမ်ႇၶႂ်ႈႁႂ်ႈဢမေႇရိၵၢၼ်ႇၼႆႉမႃးယိုတ်းဝႅတ်ႉၼၢမ်းၼႃႇ။ ပေႃးဢမေႇရိၵၢၼ်ႇၼႆႉယိုတ်းလႆႈဝႅတ်ႉၼၢမ်းၼႆ မၼ်းတေမီးဝႅတ်ႉၼၢမ်းတႂ်ႈ ဝႅတ်ႉၼၢမ်းၼိူဝ်။ ဢၼ်တီႈမိူၼ်ၸိူင်ႉၼင်ႇ ၵဝ်းလီတႂ်ႈ ၵဝ်းလီၼိူဝ် သုၼ်ႇၼိုင်ႈၼႆႉ မၼ်းတေၵႂႃႇပဵၼ်ႁႅင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ဝႅတ်ႉၼၢမ်းၼႆႉ တေပဵၼ်ပိုၵ်းၽႅၼ်ႇဢၼ်လဵဝ်ၵၼ်ၼႆ တင်းသႁၽၢပ်ႈသူဝ်ႇဝဵတ်ႉလႄႈ တင်းၶႄႇသမ်ႉႁူမ်ႈၵၼ်ၸွႆႈဝႅတ်ႉၵူင်းၼေႃႈ။ ဝႅတ်ႉၵူင်းၼႆႉ ဝႅတ်ႉၼၢမ်းၼိူဝ်ၶႃႈၼေႃႈ။ မႃးမၢင်ႇဝႅတ်ႉၼၢမ်းတႂ်ႈ ဢမေႇရိၵၢၼ်ႇၼၼ်ႉၸွႆႈဝႅတ်ႉၼၢမ်းတႂ်ႈၼႃႇ။ ၵမ်းလိုၼ်းသုတ်းမႃး ဢမေႇရိၵၢၼ်ႇသမ်ႉပွႆႇပႅတ်ႈဝႅတ်ႉၼၢမ်းတႂ်ႈၼႃႇ ပွႆႇပႅတ်ႈဝႅတ်ႉၼၢမ်းတႂ်ႈၵေႃႈ ၵမ်းလိုၼ်းသုတ်းမႃး ဝႅတ်ႉၵူင်းၼႆႉ ပဵၼ်ၽၢႆႇပေႉမူတ်းၼေႃႈ။ ဢၼ်ပဵၼ်ဝႅတ်ႉၼၢမ်း ဢၼ်ရတ်ႉသျႃးၶဝ် ၶႄႇၶဝ်ၸွႆႈ ဢဝ်ရတ်ႉသျႃး သႁၽၢပ်ႈသူဝ်ႇဝဵတ်ႉၶႃႈၼေႃႈ သႁၽၢပ်ႈသူဝ်ႇဝဵတ်ႉၶဝ် ၶႄႇၶဝ်ၸွႆႈပဵၼ်ၽၢႆႇပေႉ။ ယွၼ်ႉပိူဝ်ႈသင် ဢမေႇရိၵၢၼ်ႇၼၼ်ႉ ယွမ်းပွႆႇပႅတ်ႈဢူၺ်းလီၶွင်မၼ်း မိူၼ်ၸိူင်ႉၼင်ႇ ဝႅတ်ႉၼၢမ်းတႂ်ႈလႃႇၼႆ ယွၼ်ႉဢမေႇရိၵၢၼ်ႇၼႆႉ ဝႅတ်ႉၼၢမ်းၶဝ်ၼႆႉ ၶဝ်တေႃႇသူႈၵႅမ်ႉၼႃႇလႃႇၼၼ်ႉၶႃႈၼေႃႈ။ ႁူႇၸီႇမိၼ်းၼႆႉ မၼ်းဢွၼ်ႁူဝ်ၼႆႉ မၼ်းတေႃႇသူႈၵႅမ်ႉၼႃႇလႃႇ။ ၵမ်းၼႆႉ ဢမေႇရိၵၢၼ်ႇၼၼ်ႉၵေႃႈ သိုၵ်းၶဝ်မႃးတၢႆၼမ်ၼႃႇလႃႇ။ ၵမ်းၼႆႉ ၵူၼ်းမိူင်းဢမေႇရိၵၢၼ်ႇၶဝ်ၵေႃႈဝႃႈ ႁဝ်းၵႂႃႇတိုၵ်းဝႅတ်ႉၼၢမ်းၼႆႉ ႁဝ်းဢမ်ႇလႆႈသင်တွၼ်ႈတႃႇဢမေႇရိၵၢၼ်ႇၼႆ ၶဝ်ဝႃႈၼေႃႈ။ ၶဝ်ဝႃႈၼေႃႈ ဢဝ်ၵူၼ်းသိုၵ်းၶဝ်ၼႆႉ ၵႂႃႇတၢႆၼမ်ၼႃႇ။ ประชุมที่ประเทศฮังการีถูกยกเลิกหรือยังครับพี่จอม ได้ยินข่าว မႅၼ်ႈယဝ်ႉၶႃႈ ဢၼ်တီႈ မိူဝ်ႈၵႆႈၶႃႈၵေႃႈလၢတ်ႈယဝ်ႉၶႃႈၼေႃႈ ပီႈၼွင်ႉၶဝ် တေၶဝ်ႈမႃးပႆႇတၼ်းၶႃႈၼေႃႈ။ မိူဝ်ႈၵႆႈၶႃႈလၢတ်ႈဝႃႈ ပၢင်ၵုမ်ဢၼ်တီႈ ပရထႃးၼႃးထိပေႃးတီးပူႇတိၼ်ႇ ယဝ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼေႃႈ ၽူႈၼမ်းရတ်ႉသျႃးလႄႈ ဢမေႇရိၵၢၼ်ႇ တေၺႃးၵၼ်တီႈမိူင်းႁင်ႇၵႃႇရီႇၼၼ်ႉ လႆႈၵိုတ်းလိုဝ်ႈၵႂႃႇယဝ်ႉၶႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇလၢတ်ႈဝႃႈ ဢုပ်ႇၵေႃႈ မၼ်းမီးၽွၼ်းလီသင် မိူၼ်ၸိူင်ႉၼင်ႇ ပူႇတိၼ်ႇၼႆႉ မၼ်းလၢတ်ႈတၢင်းၶႂ်ႈလႆႈၶွင်မၼ်းၵေႃႈ မၼ်းၸႂ်ႈဝႃႈ တေႁဵတ်းၸွမ်းၶေႃႈတူၵ်းလူင်းသင်ၼႆ။ ဢၼ်ၼႆႉၵေႃႈ ၵူၼ်းၵေႃႉယုၵ်ႉ ၵူၼ်းၵေႃႉၵိုတ်းလိုဝ်ႈယုၵ်ႉလိူၵ်ႈပႅတ်ႈၼႆႉ ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ။ ဢၼ်ၼႆႉၵေႃႈ တွပ်ႇပၼ်ပီႈၼွင်ႉၶဝ် တီႈထၢမ်ၶဝ်ႈမႃးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ထႅင်ႈၵမ်းၼိုင်ႈၶႃႈၼေႃႈ မႂ်ႇသုင်ၶႃႈ။